သေ ယတု ယၵ်ႉၶုႁႃၵိင်း သိင်ႇၸႃႇမၼႃႇၼၢင်းယိင်း ၸႂ်ၶႅၼ်ႇႁဵတ်းပဵၼ်ၵူၼ်းမၢၼ်ႈ ဢၼ်မႃးၶႆႈၵဝ်းယႃႉၵိူင်း သႃႇသၼႃႇၽွင်းမိူဝ်ႈဝၼ်းဢွၼ်ႇၼႆႉ။ ၵွပ်ႈပိူဝ်ႈတိတ်ႉထိမိၵ်ႉသႃႇဝႃႇတ မႃႇၼမၢၼ်ႇထွင်ႇ မႃးၵႄႈၽုင်းၶွင်သပ်ႉပေႇၺု ၵႅၼ်ႇတေႃႇႁဝ်းသမ်ႉဢမ်ႇလႆႈ ဢၼ်ၶႆႈၸွမ်းသေၸွမ်းယႃႉၸွမ်းမႃးထွၼ်။ ၽွင်းၼၼ်ႉ မီးလုၵ်ႈလၢၼ်သထေး ႁၢင်ႈလီလႅပ်ႈလဝ်ႈ ၶိုၵ်ႉတွၼ်းတႄႉ မိူင်းၼၼ်ႉ ႁႃၵေႃႉၼိုင်ႈ တႅၵ်ႇၵွမ်ႇႁၼ်ၺႃး။ လႆႈၸိုဝ်ႈၸိင်ႇၸႃႇမႃႇၼ တိတ်ႉထိဢၢင်ႈ သႅင်သေဢၼ်ယႃႇၽႃႇသႃႇ ႁႂ်ႈၵႂႃႇလဵပ်ႈလဵၼ်ႈၵျွင်းၸဝ်ႈႁဝ်း ၸေႇတဝုၼ်ႇ ၼႂ်းၶမ်ႈဝၼ်းၵႃႈ။ ထိုင်ႁွတ်ႈဝၼ်းၼိုင်ႈမႃးယဝ်ႉ ဢဝ်မိၼ်းထုၵ်ႇၼိူဝ်ႉၼၢင်းႁၢင်ႈပေႃးၵႂ်ႈဢဝ်ယဝ်ႉ ၵွၵ်းတဝ်ႇမႃးမတ်ႉၵုမ်ယဝ်ႉ ၶဵၼ်ပူၵ်းဝဵၼ်ႇၼႃႇၼႆၼၼ်ႉၼႆႉ ၼၼ်ႉၼႆႉ။ ပေႃးဝႃႈထိုင်မႃး 10 လိူၼ်တဵမ်တဵမ် ႁဵတ်းပဵၼ်ၵူၼ်းမၢၼ်ႈ ဢၼ်တတ်းၼႂ်းသတ်းလႄႈၵူၼ်း လူႇပျႃႇမႃႇ ၽယႃးမီးၼမ်ႉၸႂ် ၶႂ်ႈမႃးဝႆႈမႃးသႃႇၼႆ။ ၽွင်းၸဝ်ႈႁဝ်းတိုၵ်ႉႁေႃးတြႃးၼၼ်ႉ လတ်းၶဝ်ႈမိူဝ်းပၼႃႇပရိသတ်ႈ ဢဝ်ၼိဝ်ႉမိုဝ်းၸီႉသေ လၢတ်ႈထႅင်ႈတေႃႇတူၼ်မျၢတ်ႈၽြႃး။ လၢတ်ႈဝႃႈ ၸဝ်ႈတႄႉ ၼင်ႈသေႁေႃးတြႃးယူႇ လိူၼ်ၵိူတ်ႇလုၵ်ႈႁႃးၵေႃႈ သူႁွတ်ႈထိုင်ယဝ်ႉ ဢိူပ်ႇၸီႇဢီႇယႃႇၵေႃႈ ပွမ်ႁႃမႃး။ ၶမ်းၸဝ်ႈႁဝ်းၵေႃႈ ၽႃႇမိုဝ်းႁႄႉသေ လၢတ်ႈလူင်းၵႂႃႇ ၸိင်ႇတမႃႇၼၢင်းဢိူဝ်ႈ ၵိုတ်းၵွၼ်ႇ ၶိူဝ်းလွင်ႈၵဝ်ႇလႄႈမႂ်းၼႆႉ ဝၢႆးတြႃးယဝ်ႉ ႁဝ်းၸင်ႇၶိုၼ်းလၢတ်ႈၶိုၼ်းသွၼ်ၼႆၶႃႈယဝ်ႉၼေႃႈ။ ၵမ်းၼၼ်ႉ ပရိသတ်ႈတင်းလၢႆၵေႃႈ ဢွၼ်ၵၼ်တူၵ်းၸႂ်တူၵ်းၶေႃးယဝ်ႉ ဢမ်ႇၵိုင်ႇၵဝ်ၵၼ်ႉၵွမ်ႈယေႃႉၵူဝ်ယမ် ဢမ်ႇၵိုင်ႇၵဝ်ၵၼ်ႉသဝ်းၸမ်မူႇၸႃႇ ဝႆႈမႃးယူႇၸဵမ်မိူဝ်ႈဝၼ်းဢွၼ်ၼႆႉ။ ဢမ်ႇၵိုင်ႇၵဝ်ၵၼ်ႉ ၵိင်ႇယူဝ်ႇယူဝ်ႇသေ လူႇတၢၼ်းၼႆႉ သင်ၸႂ်မဵဝ်း ၶႂ်ႈၶိုၼ်းလုၵ်ႉၶိုၼ်းထွၼ် ၽွင်းၵိုတ်းမေႃး တီႈၼႂ်းၵႄႈပၢင်တြႃးၼၼ်ႉ ၶုၼ်သိၵျႃး ၸႂ်ပႃးတပႄး ၸဝ်ႈမႃးပျႃးၼႄလွင်ႈ ပေႃးပွင်ႇၸႂ်လႆႈလၼ်ႇၵၼ်။ လႆႈမႃးၽၢၼ်ႇဢဵတ်းၼူဢွၼ်ႇသေ ၵႂႃႇလႅၼ်ႈၵၢၼ်း ၶိုၼ်ႈၶူပ်းၸႂ်ၵွၵ်းတဝ်ႇ တူၵ်းသွင်တိၼ်မၼ်း။ ႁၼ်လွင်ႈလၢႆးတႄႉ မၼ်းတႄႉပဵၼ်မႄႈၵဝ်ႇယၵ်ႉၵိူင်းသႃႇသၼႃႇ ဢွၼ်ၽွမ်ႉၵၼ်လၵ်းလူင်းႁၢၼ်းၵျွင်းၵႂႃႇ လိၼ်ဢသူပ်းတႅၵ်ႇ ၶႃပွၵ်ႈဢိုၼ်ပႅတ်ႈ ၽွင်းမိူဝ်ႈႁေႃးတြႃးသွၼ်ၼၼ်ႉဢေႃႈ ၼၼ်ႉဢေႃႈ။ ပရိသတ်ႈတင်းၼမ်ၵေႃႈ ဢွၼ်ၵၼ်ၸူမ်းသိူဝ်းၶိုၼ်းယဝ်ႉ ဝၢႆးလိုၼ်းၼၼ်ႉၶိုၼ်း ၵိင်ႇယူဝ်ႇယူဝ်ႇသေၼႃႇ တွၼ်းပူၼ်ႉသေမိူဝ်ႈဝၼ်းဢွၼ်ၼႆႉ။ ဢေႃႈ ဢၵျွင်းဝႃႈ ပဵၼ်မႄႈၶိၼ်ၸၢင်ႉ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း၊ ၵိူင်းပိူၼ်ႈမႃးယႃႉ ၽုင်ယႂ်ႇလူင်ႁဝ်း။ ပ ဝႆႉဢဝ် ၸိုင်ၸႃႉမႃႇၼႃႇၼႃႇ ႁၢင်ႈၽၢင်လပ်းပႃႇသုတ်းမၼ်း ပၼ်ယွႆႈၽၢင်သွႆလႅပ်ႈၼႃႇ ႁႃၵိုင်ႇၼိူင်းတႅၵ်ႇတူႈ ဢမ်ႇလႆႈပေႃးၶွႆႈသုမ်းဢၼ်ပၼ်ၽူႈယိင်းလဝ်ႈ။ ပၢၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉၼႆႉၵေႃႈ တွင်းမၼ်းၵိုမ်းဝႆႉ လိုမ်းဢမ်ႇသၢင်ႇတေႃႇ ၵူဝ်လႆႈၽိတ်းသဵၼ်ႈတၢင်း ပျေႃႇတၢႆၶွႆႈဝႆႉယဵၼ် ပၢၼ်ၵဝ်ႁဝ်းတႄႉ တိုၼ်းဢွင်ႇတေႃႇမူႇပႃး ၽူႈယိင်းၶဵၼ်ၼႆၶႃႈဢေႃႈၼေႃႈ။ ၼင်ႇႁိုဝ်တေဢွင်ႇပေႉ ၼင်ႇၸဝ်ႈလႆႈၺႃးမႄႈမၼ်း လိင်ႇၸႂ်မူၵ်းႁဵတ်းပဵၼ် ၵိၼ်သၢင်ႈၵိုင်ႇမူၵ်းမႃး ၽုင်ယၢၼ်ၵေႃႈ ၶၢမ်ႇပၢၼ်သၢတ်ႈတူၵ်းသုမ်း။ မိူဝ်ႈသိင်ႇသႃႇမႃႇၼႃႇမႃးလၢတ်ႈ ပရိတ်ႈသၢတ်ႈၵေႃႈ ထၢင်ႇပဵၼ်တႄႉလုမ်းလုမ်း။ သုမ်းဢလၢင်းလဵၵ်းၼၢင်းဢွၼ်ႇတၢႆၽႅတ်ႈ သုမ်းႁၢင်ႈသုမ်းၽၢင် သုမ်းႁၢင်ႈသုမ်းၽၢင်။ ႁဝ်းၵေႃႈ ၽႂ်ယႃႇႁႂ်ႈၺႃးပိူၼ်ႈမႃးမၢပ်ႇၼႄၵႄႈၶူင်းၵၢင်။ ၸိုင်ႁႂ်ႈမိူၼ်တၵ်းၶူဝ်းၸဝ်ႈ ၸွမ်းပႄႉၸွမ်းဢွင်ႇ ၼိူဝ်ၽူႈယိင်းလူင်။ ႁဝ်းၵေႃႈ ႁႂ်ႈဢွင်ႇပႄႉၼင်ႇဢမဵဝ်း ၽူႈယိင်းလိင်ႇလႅၼ်လဵၼ်ႈလၢႆသိူင်ႇ။ မိူဝ်းၼႃႈမႃး ႁႂ်ႈႁဝ်းၶႃႈ ဢွင်ႇလႅင် တိုၵ်းပႄႉၽေၶဵၼ် တိုၵ်းပႄႉၽေၶဵၼ်ၶႃႈၼေႃႈ။ မီးတႃႇႁႂ်ႈမေႃလူ မီႇႁူလူဝ်ႇမေႃထွမ်ႇ မီႇသူပ်းလူဝ်ႇမေႃလၢတ်ႈ ယႃႇမၢတ်ႇပိုၼ်ႉမဝ်မၢင် မီးငိုၼ်းဢမ်ႇၶၢၼ်ႉ မီးၵၢၼ်ဢမ်ႇၵူၼ်ႈ မီးငိုၼ်းၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ မီးမိူဝ်ႈလႂ်ၸင်ႇပၼ် ပေႃးႁၼ်ယႃႇပေယွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ဢမ်ႇဝႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ တၢင်းၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipankaw.com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၼေႃႈ။ ဝၼ်းတၼင်းၼူၺ်ႇ ဝၼ်းတိတ်ႉ ၼင်ႇၼႆၵေႃႈ တေငဝ်းၶဝ်ႈ လေႃႇမူၼ်ႈတူၼ်ၸႂ်ပၼ် ၵဵဝ်ႇလူၺ်ႈလွင်ႈ ၸၢတ်ႈသႅင်ႇတႆး ဢဝ်ၸၢတ်ႈမႃးပျႃးၼႄပၼ်ၵၼ် ၼင်ႇႁိုဝ် တၢင်းႁႆႈတၢင်းတိုင်ႇ ၸၢတ်ႈသႅင်ႇတႆးႁဝ်း ဢမ်ႇဝႃႈ ပွတ်းႁွင်ႇ ပွတ်းၵၢင် ပွတ်းၸၢၼ်း ၽၢႆႇတူၵ်းၶူင်း ၽၢႆႇဢွၵ်ႇၶူင်းၵေႃႈယဝ်ႉ မၼ်းတေပႅၵ်ႇပိူင်ႈၵၼ်ဢိတ်းဢွၼ်ႇ ၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062 649 9249 ၵႃႈၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၽိတ်ႈပၢင်းဢဝ် သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၵူႈၸဝ်ႈၵူႈပႃး ပီႈၼွင်ႉဢမဵဝ်းႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်ႈမွင်းယၢမ်းမျၢတ်ႈယဝ်ႉၶႃႈ ႁဝ်းၶႃႈတေလႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးၶႃႈဝႃႈ ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆ လႆႈထွမ်ႇယိၼ်းၸၢတ်ႈသႅင်တႆး ဢဝ်ၸၢတ်ႈတႆး မႃးပျႃးၼႄပၼ်ၵၼ်သေလႄႈ လွင်ႈႁႆႈလွင်ႈထိုင်ၼမ်ႉၵႂၢမ်း တီႈလႆႈလွမ်မုၼ်တူၼ်ၸႂ် ယဝ်ႉယႃႇၶီႈၶျႃႉၵႂႃႇၵေႃႈ ပဵၼ်ၸၢတ်ႈသႅင်တႆး တၢင်းပၢင်လူင်ၶႃႈ လွင်ႈႁႆႈလွင်ႈထိုင်ၼေႃႈ။ ပိူၼ်ႈၵေႃႈတႅမ်ႈပဵၼ်ၽႃႇသႃႇဢင်းၵိတ်ႉဝႃႈ ၶျၢၼ်ႇဢူဝ်ႇပႄႇရႃႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်ၽႃႇသႃႇဢင်းၵိတ်ႉ ၵူၺ်းၼႃႇဝႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ မီးတင်းၼမ် ၵူၺ်းၼႃႇဝႃႈ မွင်တီႈမွင်တၢင်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ယူႇဢမ်ႇထုၵ်ႇတီႈဝၢၼ်ႈတီႈမိူင်းၼႆလႄႈ ႁဵတ်းႁႂ်ႈၵူၼ်းမိူၵ်ႈၵူၼ်းလိူင်ႇ ၸွမ်းၶႃႈ ၸွမ်းႁႅမ် ၸွမ်းငႅၼ်း ၸွမ်းႁုပ်ႈသိမ်းပႅတ်ႈသေလၢႆၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢပ်ႈပၢၼ်မိူဝ်ႈလဵဝ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃးၼေႃႈ ႁႂ်ႈမီးတၢင်းၵဵဝ်ႇၸႃး ၸွႆႈၵၼ်သိုပ်ႇသၢၼ်တိုဝ်းၵမ်လႄႈ ပိုၼ်ၽႄႈပျႃးၼႄပၼ်ၵၼ် ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်း ဢမ်ႇဝႃႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ ပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၸွမ်းၵၼ်သေလႄႈ သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸဵမ်မၼ်းပၢႆးမွၼ်း လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈထိုင် လွင်ႈၵျွၵ်ႉလွင်ႈၵႃႈ ႁဝ်းၶႃႈၸွႆႈၵၼ်သိုပ်ႇသၢၼ်တိုဝ်းၵမ်သေလႄႈ လွင်ႈၽႃႇသႃႇတူဝ်တႅမ်ႈၵေႃႈ ဢယေးယႂ်ႇၼေႃႈ။ တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၶႅၼ်းတေႃႈၵၢပ်ႈပၢၼ်ၵဝ်ႇ ႁႂ်ႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ႁႂ်ႈတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်သိုပ်ႇသၢၼ်တိုဝ်းၵမ် ပိုၼ်ၽႄႈသျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၶႃႈ တၢင်းၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉတႆးထႆး 198 သိုပ်ႇသျႄး တီႈယႃႇတီႇၵႃႇ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇတၢင်းလႅင်ႇယူႇထုပ်ႉၵေႃႈယဝ်ႉၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး လႆႈဢုပ်ႇၵႂၢမ်းတႆး လႆႈလၢတ်ႈၵႂၢမ်းတႆး လႆႈႁူပ်ႉထူပ်းထိုၵ်းတင်း သဵတ်ႈၸႃႇတြႃး မဵတ်ႉတႃႇတြႃး တီႈပဵၼ်ၶေႃႈဢေႃးဝႃႇတ ပဵၼ်ၵႂၢမ်းလီၵႂၢမ်းၵျႃႉ ၶွင်ပုတ်ႉထၵေႃးတမၽြႃး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး သျႄးပၼ်ၼမ်ၼမ်သေၵမ်းၶႃႈ။ ႁႂ်ႈပီႈၼွင်ႉႁဝ်းၶႃႈ တီႈလႆႈသျႄးပၼ်ၵေႃႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၵုသူဝ်ႇၽွၼ်းလီ ပႃႇရမီႇလႆႈသၢင်ႈမႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ပဵၼ်ၽွၵ်ႈမျႃႉထွၵ်ႈပၼ် ၵူႈၸဝ်ႈၵူႈပႃးၼၼ်ႉ ႁႂ်ႈယူႇလီမၢၵ်ႈမီး ပဵၼ်ၸဝ်ႈငိုၼ်းၶမ်း ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်းၼင်ႇၵၢင်ၸႂ်ၵျိူၵ်ႈသေလႄႈ တႃႇယူႇၵႂႃႇၵိၼ်ၵႂႃႇ တႄႇဢဝ်ၸၢတ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈ ယူႇလီမၢၵ်ႈမီး မဝ်ႇၵႃးတၢင်းၵျူဝ်းၸႃးၼၼ်ႉၵေႃႈ ႁႂ်ႈယူႇပႃးတႂ်ႈမၢႆမီႈဝၢၼ်ႈမိူင်း ဢမ်ႇႁိူင်းဢမ်ႇၵိူင်း ၼႂ်းပိၼ်ႇၸသီႇလႁႃႈပႃး ၵျူဝ်းၸႃး လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ လႆႈႁူမ်ၸူမ်းပႂ်ႉထႃႈႁပ်ႉတွၼ်ႈ မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃးမျၢတ်ႈသေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸမ်ပႆႇလႆႈသျႄးၵေႃႈ သျႄးပၼ်ၼမ်ၼမ်ၼေႃႈ။ တႃႇဝုၼ်ႇပုၼ်ႈၽွၼ်းမိူဝ်ႈၼႆႉ ၸူမ်းၸွမ်းဢေႃႈ ၼုမ်ႇႁႃႉၸၢႆးယိင်းႁဝ်းၶႃႈ တီႈလႆႈတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉလႆႈၶၢႆ တီႈလိၼ်တီႈႁိူၼ်းတီႈယေးၵၼ် လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ပေႃးဝၢႆႇၼႃႈၶဝ်ႈႁႃၶိင်ႇၽြႃးၼေႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽိတ်ႈပၢင်းပုၵ်ႉၸေႃႇၵူဝ်းၵႆႇတႆႈ ၽႆးၸပ်းတဵၼ်းတႆႈလႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် ယုမ်ႇယမ်ၼပ်ႉယမ် ၵူဝ်းၵႆႇဢဝ်ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၼပ်ႉယမ်ၵူဝ်းၵႆႇ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၶႃႈၼေႃႈ။ ဢမ်ႇၸႂ်ႈသၢႆလမ် ပဵၼ်သၢႆၽိူၵ်ႇသၢႆၶၢဝ် ပီႈၼွင်ႉႁဝ်းၶႃႈ။ ထႅင်ႈသၢႆၼိုင်ႈၼၼ်ႉ ပဵၼ်သၢႆတီႈတေ ႁႅမ်ငႅၼ်းတေႃႇၵၼ် မူၺ်ႉပႅတ်ႈၸိူဝ်ႉၶိူဝ်းတေႃႇၵၼ် ႁႂ်ႈၽူဝ်ႁႂ်ႈမေးပိူၼ်ႈမေႃးမေးၵၼ် ႁႂ်ႈပႅတ်ႈၵၼ် ပိူၼ်ႈယူႇလီၵိၼ်ဝၢၼ်မၢၵ်ႈမီး ပိူၼ်ႈႁၵ်ႉၵၼ်ပႅင်းၵၼ် ယႃႉတဝ်ႇၵဝ်း ၼင်ႇႁိုဝ်ၼႃႈႁိူၼ်းပိူၼ်ႈတေလူႉသုမ်းတေႃႇၵၼ် ၼၼ်ႉမၼ်းထႅင်ႈသၢႆၼိုင်ႈၶႃႈ။ ၵူၺ်းၼႃႇ သၢႆႁဝ်းၶႃႈၼၼ်ႉ ဢမ်ႇၸႂ်ႈသၢႆမူၺ်ႉၼေႃႈ ပဵၼ်သၢႆမႁႃႇမႅတ်ႉတႃႇယႂ်ႇလူင်လႄႈ လူလွမ်လုမ်းလႃး ငၢမ်ႇၵမ်ႉထွၵ်ႈ ၸၵ်းၸုင်ဢဝ် ၸိူဝ်ႉၸႃႉပိူၼ်ႈမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းဢလၢင်း ၵုသူဝ်ႇၵဝ်ႇပိူၼ်ႈယႂ်ႇၼမ်ၼႄႇ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇယဝ်ႉ ၼင်ႇႁိုဝ်တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ် ၶမ်းၼႂ်သဵၼ်ႈတၢင်း ယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၼင်ႇႁိုဝ်တေလႆႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်သေလႄႈ သဵၼ်ႈတႃႈသၢႆတၢင်း ၽၵ်းတူၵၢၵ်ႇသေႃး ပိုတ်ႇၽုၺ်ႇပၼ်ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉတၢင်းမၢၵ်ႈမီး ပီတင်းပီ လိူၼ်တင်းလိူၼ် ဝူင်ႈတင်းဝူင်ႈ ဝၼ်းတင်းဝၼ်း ၶိင်ႇၼႃႇလီႇ ၵွင်းမွင်းယၢမ်းလႂ်ၵေႃႈယဝ်ႉ ႁႂ်ႈတဵမ်လူၺ်ႈလွင်ႈတၢင်းသုၶ ၶျၢမ်းသႃႇ ယူႇလီမၢၵ်ႈမီးၵၼ်။ ၼၼ်ႉပိူၼ်ႈႁွင်ႉသၢႆၽိူၵ်ႇသၢႆၶၢဝ် မႁႃႇမႅတ်ႉတႃႇယႂ်ႇလူင်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 10 ဢေႃႈ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ် 12 လွင်ႈ 13 ၶမ်ႈ ပေႉၵူႈၸဵင်ႇၼႃႇမိူင်း ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၵူၺ်းၼႃႇဝႃႈ ပေႃးပဵၼ်လိူၼ် 12 ၵေႃႈပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး မင်ႇၵလႃႇလီ မင်ႇၵလႃႇမျၢတ်ႈ။ ပေႃးပဵၼ်လိူၼ် 12 လႄႇၵၼ်ငိူင်ႉဝႄႈ ၼႂ်းလုၵ်ႈဝၼ်းဢင်းၵႃး ဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈၽွင် ႁဵတ်းႁႅၵ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းၼွၼ်းတၢင်းသုတ်း ဢမ်ႇႁႂ်ႈႁဵတ်းႁူပ်ႉထူပ်းၺႃးဝၼ်းဢင်းၵႃး ပေႃးပဵၼ်လိူၼ် 12 ၼေႃႈ။ ၶႃႈႁဝ်းပဵၼ်ၵူၼ်းဝၼ်းဢင်းၵႃး တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်လူး ၸွင်ႇလႆႈ လႆႈလီဢေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇဝၼ်းဢင်းၵႃးတီႈ 12 ၼႆႉ လိူၼ် 12 တေၵႂႃႇလပ်းဝၼ်းၼၼ်ႉယဝ်ႉဢေႃႈ။ လိူၼ် 12 ပဵၼ်လိူၼ်ၵူပ်း တေလႆႈလပ်းၵိၵ်ႈ တေပဵၼ်လိူၼ် 12 လွင်ႈ 15 ၶမ်ႈ တေၵႂႃႇလပ်းသိင်ႇၽိတ်း ၼႂ်းဝၼ်းဢင်းၵႃးတီႈ 12 ၼၼ်ႉၶႃႈ။ ပဵၼ်ဝၼ်းပႅတ်ႈပႃး ဢလူဝ်းလူဝ်း ဢီႈသင်ၵူႈသမ်ႇၵူႈလွင်ႈ တီႈႁဝ်းမီးတၢင်းၼႃႈလူဝ်ႇ တီႈႁဝ်းဢလူဝ်ႇ တႃႇတီႈတေယူႇၼႂ်းၵႃႇယတူဝ် ၶိင်းတင်းယိင်းလႄႈၸၢႆး ၼႃႈၵၢၼ်ၼႃႈႁိူၼ်း လုၵ်ႈလၢင်းၼၢင်းမေးႁဝ်းယဝ်ႉ ဢဝ်ပႅတ်ႈသဵင်ႈသဵင်ႈၶႃႈ။ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် 108 တႆႈတဵၼ်းတႆႈဢၢင်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် 108 ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းဢင်းၵႃးတီႈ 12 ၼေႃႈ။ ပေႃးပူၵ်းတေႃႇႁူးဝၼ်းပုတ်ႉတီႈ 13 တေငဝ်ႈၶဝ်ႈယဵပ်ႇယၢင်ႈ သၵ်ႉၵရဵတ်ႈပီတႆး 2118 ၼီႈၼၼ်ႉ ပုၵ်ႈၸေႃႇတႆႈဢဝ်ၶိုၼ်းၶႃႈၼေႃႈ။ ဝၼ်းတႆႈဢဝ်ၶိုၼ်း ပွင်လေႃးၵၼ်လႆႈၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၸႂ်ႉၸုမ်ႇလဵဝ်ၵၼ်ၼေႃႈ။ ဝၼ်းတႆႈဢဝ်ၶိုၼ်းၶႃႈ။ တႅမ်ႈၼႃႇမ ၸိုဝ်ႈသဵင် ဢႃႇယု ဝႃႇသၢၵ်ႈ ပီပိုင်ႈပီဢိင်ႁဝ်း ဢဝ်တီႈႁဝ်းတွင်းလႆႈ တႅမ်ႈတေဢဝ်ပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တင်းသွင်လႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈဢင်းၵႃးတီႈ 12 ဢဝ်လႅမ်ႈၸေႈလိူင် လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ ပေႃးဝၼ်းတႆႈဢဝ်ၶိုၼ်း တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ပေႃးႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇ ယွၼ်းတၢင်းမဵတ်ႉတႃႇတေႃႇၵၼ်ၶႃႈ။ ႁဝ်းၶႃႈထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း။ ၵၢၼ်ယွၼ်းမဵတ်ႉတႃႇတေႃႇၵၼ် တေဢမ်ႇလႆႈပဵၼ်ၵၢၼ်ၶၢမ်ႈဝူတ်ႈၶၢမ်ႈၵၢၼ် ႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီတေႃႇၵၼ်။ ႁဝ်းထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း ႁဝ်းယွၼ်းပၢင်းပိူၼ်ႈ ဢၢႆႈႁၢင်ႈၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ၼၢမ်ႇၵၢမ်ႇဢူၼ်ပိူဝ်ႉလွင်ႈလႂ် ပီပူၼ်ႉမႃး လိူၼ်ပူၼ်ႉမႃး ဝၼ်းပူၼ်ႉမႃး ဝူင်ႈပူၼ်ႉမႃး ယၢမ်ႈမႃးတိုၵ်းသူၼ်း ယႃႉတဝ်ႈၵဝ်း တေႃႇၼႂ်းၵႃႇယတူဝ် ၶိင်းတင်းယိင်းလႄႈၸၢႆး တေႃႇယႃႉတဝ်ႈၵဝ်း တေႃႇၼႃႈႁိူၼ်းၼႃႈၵၢၼ်ႁဝ်းၼႆလႄႈ ႁဝ်းၶႃႈဢမ်ႇၼႃႇလူဝ်ႇ ဢမ်ႇၶႂ်ႈလႆႈယဝ်ႉ။ ပေႃးထိုင်ၽွင်းယၢမ်းလိူၼ်လပ်းမႃး ႁဝ်းထိုင်ယွၼ်းႁႂ်ႈပိူၼ်ႈလႆႈၽၢတ်ႇယၢၼ် ၵႃႇယတူဝ် ၶိင်းတင်းယိင်းလႄႈၸၢႆး ၽၢတ်ႇယၢၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇႁဝ်း တၢင်းတီႈဢမ်ႇလီၼၼ်ႉ ႁႂ်ႈမၼ်းႁူင်ႁၢႆ လပ်းသုတ်းသဵင်ႈမွတ်ႇၵႂႃႇ ၸွမ်းဝၼ်းလိူၼ်လပ်း လပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ။ ပေႃးၸိူင်ႉၼင်ႇၼၼ် ဢမ်ႇလႆႈၶၢမ်ႈဝူတ်ႈၶၢမ်ႈၵၢမ်ႇ ဢမ်ႇလႆႈလိုပ်ႈ ဢမ်ႇလႆႈလမ်းၵဵၼ်တေႃႇၵၼ်။ ပေႃးၼင်ႇၼၼ် ပေႃးလႆႈႁူင်လႆႈႁၢႆၵႂႃႇယဝ်ႉ ပုၵ်ႈၸေႃႇတႆႈဢဝ်ၶိုၼ်း ၵူၼ်းၵေႃႉၼၼ်ႉ ၸဝ်ႈၼၼ်ႉ ပႃႈၼၼ်ႉ ၵေႃႉၼၼ်ႉ ၵူၼ်းၼၼ်ႉ ၽူႈၼၼ်ႉ ၵေႃႈတေယူႇလီမၢၵ်ႈမီးၵႂႃႇၼႃႈ။ ၵွပ်ႈပိူဝ်ႈႁဝ်းၽိတ်ႈပၢင်းဢဝ်တၢင်းတီႈဢမ်ႇလီ သိုပ်ႇသူင်ႇပၼ်ပိူၼ်ႈယဝ်ႉ ႁႂ်ႈပိူၼ်ႈပွၵ်ႈမိူဝ်းယူႇတၢင်းတီႈပိူၼ်ႈတၢၼ်ႇလီယူႇ။ ၽီဢမ်ႇလီၵေႃႈ ႁႂ်ႈၵႂႃႇယူႇတီႈၽီတီႈဢမ်ႇလီယူႇၸွမ်းၵၼ်ၼၼ်ႉ၊ ယႃႇပေမႃးယူႇၼႂ်းတူဝ်ႁဝ်း ၼႂ်းႁိူၼ်းႁဝ်း ၼႂ်းပိတ်ႉၸေးႁဝ်း။ ၽူႈႁဵတ်းဝူတ်ႈႁဵတ်းၵၢမ်ႇ တူဝ်မီးတူဝ်ၵေႃႈလႆႈသင် ဢမ်ႇမီးတူဝ်ၵေႃႈလႆႈသင်၊ မီးၸႂ်ၵေႃႈလႆႈသင် ဢမ်ႇမီးၸႂ်ၵေႃႈလႆႈသင်၊ ႁၼ်တူဝ်ၵေႃႈလႆႈသင် ဢမ်ႇႁၼ်တူဝ်ၵေႃႈလႆႈသင်၊ ႁႂ်ႈလႆႈၽၢတ်ႇယၢၼ်ဢွၵ်ႇၵႂႃႇ ယၢၼ်ႁၢင်ႈတူဝ်ၶိင်းႁဝ်း တင်းယိင်းလႄႈၸၢႆးၼႆလႄႈ ႁဝ်းဢမ်ႇလႆႈလိုပ်ႈလမ်းၵဵၼ်။ ဢမ်ႇဝႃႈ ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်းၵေႃႈယဝ်ႉ ပေႃးၺႃးပိူၼ်ႈလပ်းလိုပ်ႈလမ်းၵဵၼ်ၼႆ မၼ်းဢမ်ႇၵေႇၼပ်ႉႁၢၼ်ႉၸႂ်လူး ပီႈၼွင်ႉႁဝ်းၶႃႈ။ မွင်ၵေႃႉၵႂႃႇမၢင်တီႈမွင်တၢင်း ၵႂႃႇၸူးသြႃႇ ႁႂ်ႈပိူၼ်ႈလိုပ်ႈပႅတ်ႈလမ်းပႅတ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈဢမ်ႇၵေႇၼပ်ႉႁၢၼ်ႉၸႂ်ၶႃႈ။ မိူဝ်ႈလႂ်ၼၢမ်ႇႁဝ်းဢူၼ်ပိူဝ်ႉမႃး ပိူၼ်ႈတေၶိုၼ်းမႃးႁဵတ်းႁၢင်ႈႁဝ်းၶိုၼ်းၼေႃႈ ၼၼ်ႉလူး။ ၵူၺ်းၼႃႇဝႃႈ သၢႆႁဝ်းၶႃႈၼၼ်ႉ ယွၼ်းတၢင်းမဵတ်ႉတႃႇ ႁႂ်ႈပိူၼ်ႈဢွၵ်ႇၽၢတ်ႇယၢၼ် ၵႃႇယတူဝ်ၶိင်း ႁိူၼ်းယေးပိတ်ႉၸေး တီႈယူႇတီႈၵိၼ်တီႈသဝ်းႁဝ်းၼႆလႄႈ တၢင်းၼႃႈလူဝ်ႇႁဝ်း ႁဝ်းလူဝ်ႇတၢင်းယူႇလီ ႁဝ်းလူဝ်ႇတၢင်းမၢၵ်ႈမီး ႁဝ်းလူဝ်ႇတၢင်းသုၶၶျၢမ်းသႃႇ တၢင်းၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်းပၢၼ်ပဵၼ်ၵူၼ်း ႁႂ်ႈႁဝ်းလႆႈႁဵတ်းၵၢၼ်လီ ၵွင်းမူးၵုသူဝ်ႇ။ တၢင်းၼႃႈလူဝ်ႇႁဝ်း ၼင်ႇႁိုဝ်တေလႆႈ ၵိၼ်ဢိမ်ႇၼွၼ်းဢုၼ်ႇ ၵိၼ်လိူင်ႇလူႇလိူင်ႇၼုင်ႈလိူင်ႇ ၼႂ်းပၢၼ်ၵူၼ်း ၸေႇတၼႃႇႁဝ်းၶႃႈ ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်း လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပေႃးၸိူဝ်းၸႃႉၽူႈသၢၼ်ၶတ်း ၵူႈသမ်ႇၵူႈလွင်ႈ လႆႈၽၢတ်ႇယၢၼ်ၵႂႃႇ ၼင်ႇႁိုဝ်ႁဝ်းတေ ယူႇလီမၢၵ်ႈမီး ထိုင်လႆႈဢဝ်လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း ပေႃးၸိူင်ႉၼင်ႇၼၼ် ပဵၼ်ပုၼ်ႈၽွၼ်းလီၼေႃႈ ပီႈၼွင်ႉႁဝ်းၶႃႈ။ ဝၼ်းဢင်းၵၢၼ်း တီႈ 12 ယႃႇပေလိုမ်း တႆးပႅတ်ႈတၼင်း ပုၵ်ႉတေႃႇႁူးၶႃႈ ပုၵ်ႉတေႃႇႁူး တီႈ 13 လႆႈတႆႈဢဝ်ၶိုၼ်းၶႃႈ ဝၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတီႈဢမ်ႇလီတႄႉ တူၵ်းသႂ်ႇတီႈၶုမ်တီႈလုမ်သဝ်ဢေႃႈ။ ဢမ်ႇလီတႄႇၸႃႉ ၶုတ်းၶုမ်သဝ် လုမ်သဝ် ၼမ်ႉမေႃႇ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸီႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမႆႈလွင်ႈပေႃးၵႃႉ ၸိူဝ်းၸႃႉပဵၼ်ၵူၼ်းၸၢႆး ဢမ်ႇလီတႄႇၸႃႉ ဢွၵ်ႇၵႂႃႇၵႃႉမိူင်းၵႆ ၽၢတ်ႇဝၢၼ်ႈယၢၼ်မိူင်း ပဵၼ်လိူၼ်ပဵၼ်ဝူင်ႈပဵၼ်ဝၼ်း ဢမ်ႇလီႁဵတ်းၶႃႈၼေႃႈ။ ဢမ်ႇလီၵႂႃႇၵႃႉမိူင်းၵႆ ၵမ်းႁူပ်ႉထူပ်းၽေးၶဵၼ်ဝႃႈ ၵမ်းလႆႈလူႉလႆႈသုမ်းဝႃႈ ၵမ်းၵႂႃႇၵႂၢင်ႈတႃႈၵႂၢင်ႈတၢင်းဝႃႈ ႁဵတ်းၵႂႃႇႁဵတ်းမႃး ၵႂႃႇႁႂ်ႈမေးမႂ်ႇထႅင်ႈ ပွၵ်ႈတၢင်းလင်ဢၼ်ၼၼ်ႉ ပိူၼ်ႈၼႃႇ ပိူၼ်ႈထိုင်ဝႃႈ ဝၼ်းလႂ်မူၺ်ႉပေႃးၵႃႉ ဢမ်ႇလီတႄႇၸႃႉ ဢွၵ်ႇၵႂႃႇၵႃႉမိူင်းၵႆ ၸိူဝ်းၸႃႉပဵၼ်ၵူၼ်းၸၢႆး ပီႈၼွင်ႉႁဝ်းၶႃႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးမိူဝ်ႈၼႆႉ ပဵၼ်ဝၼ်းၽီၵိၼ်ၸၢင်ႉပႃး ဢမ်ႇလီတႄႇၸႃႉ သိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈႁူပ်ႉထူပ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ တၢင်းႁိူင်းပိူင်းသႂ် ၽြႃးတီႈသႅင် ၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ၶိုၼ်ႈၶႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 17 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ တႃႇတေၸႃႉ ၵေႃႇတင်ႈ ပုၵ်းတင်ႈ ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်းယဝ်ႉ ဢမျၢတ်ႈၼမ်ႉတွၼ်း ပုၼ်ႈၽွၼ်းလီ တေလႆႈၼမ် မိူၼ်ၼင်ႇ လႃႇၸႃႇ ၽူႈဢုပ်ႉပိူင်ႇဝၢၼ်ႈမိူင်း မိူဝ်ႈၼႆႉ လွင်ႈၽုၵ်ႇသွမ်ႈဢဝ်ႁူဝ် တီႈယူႇၼႂ်းလိၼ် ထူဝ်ႇလိၼ် ၶိင်ႇဢႃႇလူး ၽၵ်းမီႇၽၵ်းႁေႃ လႆႈလီဢေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ဢဝ်မႆႉထိူၼ်ႇမႃးပဵၼ်မင်ႇၵလႃႇ တႃႇတီႈတေတႅပ်းမႆႉသိုဝ်ႉမႆႉ မႆႉႁူဝ်ႉ မႆႉႁိူၼ်း မႆႉၵွၼ် မႆႉပႅၼ်ႈ မႆႉၽၢၵ်ႇ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်မႆႉႁိူၼ်းၵေႃႈ မႆႉၵေႃႈ တေမွတ်ႇ တေတဝ်ႇ တေၵဝ်း ယူႇလႆႈၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၼၼ်ႉၼႃႇ ပိူၼ်ႈထိုင်ႁႂ်ႈ လူလွမ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ငိူင်ႉဝႄႈ ဝၼ်းတီႈမၼ်းမူၺ်ႉ ဝၼ်းတီႈမၼ်းပႅတ်ႈၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉတႄႉ တေသိုဝ်ႉဝႆႉ တေတႅပ်းဝႆႉ ၶႅမ်ႉလီၼႃႇ။ မိူဝ်ႈၼႆႉပဵၼ်ဝၼ်းၸူမ်ၶႃႈ ၶၢမ်ႇသၢင်ႇၺၢပ်ႈၸၢင်း ၶႅမ်ႉလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ။ တႄႇၼႃႈႁိူၼ်းတႃယေး ၼႂ်းၽွင်းယၢမ်း လိူၼ် 12 မိူဝ်ႈၼႆႉပဵၼ်ဝၼ်းလိုၼ်းသုတ်းယဝ်ႉၶႃႈၼေႃႈ။ ပဵၼ်ပုၼ်ႈၽွၼ်းလီ ၸူမ်းသိူဝ်းၸွမ်း ၵူႈၼႃႈႁိူၼ်းတႃယေးၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ဝၼ်းမိူဝ်ႈၼႆႉ။ ၽူႈလႂ်ၸဝ်ႈလႂ်ၵေႃႉလႂ် တေၸႃႉႁဵတ်းႁႂ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းမိူဝ်ႈၼႆႉ 13 ၶမ်ႈ ပေႉၵူႈၸဵင်ႇၼႃႈမိူင်း ဢလူဝ်းလူဝ်း မိူဝ်းၼႃႈ သၼ်ႇတႃႉၵၢင်ၸႂ် တီႈႁဝ်းပၢတ်ႉထၼႃႇ တၵ်းတေလႆႈဢွင်ႇ ၼင်ႇသၼ်ႇတႃႉၵၢင်ၸႂ်ႁဝ်း ၸူမ်းၸွမ်းၼေႃႈ။ ၼုမ်ႇႁၢႆႉၸၢႆးယိင်းႁဝ်းၶႃႈ ၸိူဝ်းၸႃႉလႆႈသိုဝ်ႉလူတ်ႉလႃးၵႃးၶီႇ တေႃႇငိုၼ်းၶမ်းပိတ်ႉၸေး ၽၢၵ်ႇၼိူဝ်ပၢၼ်ငိုၼ်းၵေႃႈယဝ်ႉ လႆႈသိုဝ်ႉလႆႈၶၢႆၵေႃႈယဝ်ႉ ၶႅမ်ႉၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ ၸူမ်းသိူဝ်းၸွမ်း ဢမ်ႇဝႃႈမိူင်းတႆးလႄႈ မိူင်းထႆး မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇပုၵ်ႉၸေႃႇ တီႈၼၢင်းၽိူၵ်ႇဢၢင်ႇၶၢဝ်ၵၼ် ပီႈၼွင်ႉတၢင်းၼႂ်းဝဵင်းၵဵင်းမႆႇ ပေႃးတေၵႂႃႇပုၵ်ႉၸေႃႇၶွင်တႄႉတႄႉ ဝဵင်းၵဵင်းမႆႇ ၵေႃႈမီးႁႂ်ႈပုၵ်ႉၸေႃႇၵူႈၵၢႆႇ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃးၼေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉယွင်ၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၼေႃႈ။ ဢမ်ႇလီၶဝ်ႈၵႂႃႇတၢင်းၼႂ်း တၢင်းၼႂ်းပုၼ်ႉ တႃႇဝုၼ်ႇပုၼ်ႈၽွၼ်း တေၶဝ်ႈၵႂႃႇ ပေႃႉထၢတ်ႈပုင်ႇၵိုၵ်း ဢၼ်ၼႆႉၶႃႈ ပဵၼ်တီႈမၢႆတွင်း ၵႃႈၼၼ်ႉၵူၺ်း။ တီႈၼၢင်းၽိူၵ်ႇဢၢင်ႇၶၢဝ် ယူႇလုၵ်းတီႈ 5 ႁွင်ႈတီႈ 5 ၵႃႈၼၼ်ႉၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ၵေႃႈၵႂႃႇပုၵ်ႉၸေႃႇလႆႈ တီႈၼႂ်းဝဵင်းလမ်းပုၼ်းၶႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၼေႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်းဢေႃႈ မႄႈဝၢင်းၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးသီၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃ သႄႉယုင်ႇႁွတ်ႈ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝုၼ်းပုၼ်ႈၽွၼ်း ၵုင်ႇၵုၼ်းမုၼ်ငဝ်း ၼမ်ႉၵတ်ႉတၢင်းၵႅၼ်ႇ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ပဵၼ်ၵႃႇထႃႇပဵၼ်ဢၢင်း သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင်ၼႆလႄႈ မီးၵႃႇထႃႇတူဝ်တႅမ်ႈ တေလႆႈမီးတူဝ်တႅမ်ႈ မီးတူဝ်တႅမ်ႈ ၵေႃႈတေလႆႈမီးၵႃႇထႃႇတူဝ်လိၵ်ႈ တႃႇတီႈတေၵျုၵ်ႉမုၼ်း ပဝ်ႇၵႃႇထႃႇသႂၢင်းၸႂ် ၽူႈၵျုၵ်ႉၽူႈမုၼ်း ၽူႈသႂၢင်းၸႂ် ဢမ်ႇၸႂ်ႈလႆႈဝႃႈ ၽႂ်လႂ်ႁဵတ်းၵေႃႈလႆႈ ဢမ်ႇလႆႈၼေႃႈ။ ပီႈၼွင်ႉႁဝ်းၶႃႈ တေလႆႈၽူႈမီးပဵၼ် ၽူႈမီးသိၼ် ယူႇၼႂ်းသိၼ် ၵိၼ်ၼႂ်းထမ်းသေလႄႈ ၸင်ႇၵွႆႈၵျုၵ်ႉမုၼ်း ပဝ်ႇၵႃႇထႃႇသႂၢင်းၸႂ်လႆႈ။ ပေႃးၸိူင်ႉၼင်ႇၼၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ႁႂ်ႈပုၵ်ႈၸေႃႇၶွင်တႄႉတႄႉမႃးၵူဝ်းၵွႆႇ ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢမျၢတ်ႈၼမ်ႉတွၼ်းႁဝ်း တၵ်းတေလႆႈ မဵဝ်းၼိုင်ႈၵေႃႉမဵဝ်းၼိုင်ႈ။ မိူၼ်ၼင်ႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃးဢူၼ်ႈၶေႃးပိူဝ်ႉ ႁဵတ်းဢမ်ႇတေႃႈၵေႃႈမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ ၸႃႉၸိူဝ်းၼႆႉ ၵႂႃႇတၢင်းလႂ် ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ။ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ႁၢမ်းၵၢၼ်ႁၢမ်းငၢၼ်း ၸႃႉၸိူဝ်းၼႆႉ ပိူၼ်ႈၵေႃႈလဵၵ်ႉၵၼ် ပုၵ်ႈၸေႃႇၵူဝ်းၵွႆႇမႃးတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ၵူၺ်းၼႃႇ ၸိူဝ်းၸႃႉပိူၼ်ႈ ႁူပ်ႉထူပ်းထိုၵ်ႇၺႃးမႃး ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈတႆႈငဝ်း လိူၼ်ၵၢင်လိူၼ်ပၢႆ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇ ဢၢင်ႇၵႃႇတီႈ 12 ၼႆႉ လိူၼ် 12 လပ်း ပိူၼ်ႈတေတႆႈပႅတ်ႉလွႆး ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ပႅတ်ႈၵၼ်တင်းၼမ် ပေႃႈမႄႈ ပေႃႈထဝ်ႈမႄႈထဝ်ႈ တႆႈပၼ်လုၵ်ႈလၢင်းလုၵ်ႈလၢၼ် မႄႈပႃႈပေႃႈလုင်း တႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ တႆႈပၼ်ပီႈဢၢႆႈပီႈၼၢင်း တႆႈပၼ်ပေႃႈထဝ်ႈမႄႈထဝ်ႈ ၸိူဝ်းၸႃႉပိူၼ်ႈယူႇယၢၼ်ၵႆ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ မွင်ၵေႃႉ ၵဵဝ်ႇဢူၼ်ႈၵဵဝ်ႇပိူဝ်ႉ ၶေႃးဢူၼ်ႈၶေႃးပိူဝ်ႉ ၸႃႉၸိူဝ်းၼႆႉ ပိူၼ်ႈတေတႆႈပႅတ်ႈၵၼ်ၶႃႈ။ မွင်ၵေႃႉ ၼမ်ႉၵမ်ႇၸႃႇတႃႇဢမ်ႇလီ ဢူၺ်း ၵႂႃႇတၢင်းလႂ် ၵမ်းၵေႃႈလႆႈသုမ်းလိူတ်ႈသုမ်းၼိူဝ်ႉ ၵမ်းၵေႃႈလႆႈသုမ်းပိတ်ႉၸေးဝႃႈ ၵမ်းၺႃးပိူၼ်ႈၵဝ်းပႅတ်ႈလၢႆဝႃႈ မႃးၵဝ်းယႃႉတဝ်ႇၵဝ်းၼႃႈႁိူၼ်းတႃယေးဝႃႈ မွင်ၵေႃႉ ၵႂႃႇတၢင်းၼွၵ်ႈ ၺႃးၵႂၢမ်းသေႃႇသူၼ်း ဢဝ်မႃးမေႃးၵၼ်ၼႂ်းႁိူၼ်းဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ၸႃႇတႃႇႁဝ်း မၼ်းဢမ်ႇလီၶႃႈ မၼ်းဢမ်ႇႁိူဝ်ႈႁိူင်းပိူင်းသႂ် ႁဵတ်းႁႂ်ႈတၢင်းတီႈလႆႈယိၼ်း ႁူလႆႈယိၼ်း တႃလႆႈႁၼ်ၵေႃႈ ပဵၼ်လွင်ႈလပ်းသိင်ႇၽိတ်း ၵမ်းမႃးထၢင်ႇၽိတ်းတေႃႇလုၵ်ႈတေႃႇမေး မႃးထၢင်ႇၽိတ်းတေႃႇလုၵ်ႈတေႃႇၽူဝ် ၼၼ်ႉၵေႃႈ ပိူဝ်ႈဝႃႈ ၸႃႇတႃႇႁဝ်း မၼ်းဢမ်ႇလီ ပိူၼ်ႈၵေႃႈလဵၵ်ႉၵၼ် ပုၵ်ႈၸေႃႇၵူဝ်းၵွႆႇ တႆႈပႅတ်ႈသေလႄႈ တႆႈဢဝ်ၶိုၼ်း။ ယဝ်ႉၵေႃႈ ပၢႆဢမ်ႇပေႃးၼမ်ႉၵတ်ႉတၢင်းၵႅၼ်ႇ ပိူၼ်ႈလဵၵ်ႉၵၼ်တႆႈ ႁပ်ႉသုၼ်ႇႁပ်ႉလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး ၼင်ႇႁိုဝ်တေႁဵတ်းမႃးႁႃလႆႈ တေႁွမ်သိမ်းပိတ်ႉၸေးငိုၼ်းၶမ်းဝႆႉ ၼမ်လိူင်ႇလႆႈ ၼၼ်ႉၼႃႇ ပိူၼ်ႈၵေႃႈတႆႈ ႁပ်ႉသုၼ်ႇႁပ်ႉလၢပ်ႈ ႁပ်ႉၸူၵ်ႈႁပ်ႉလၢပ်ႈ ႁူမ်ၸူမ်းႁပ်ႉတွၼ်ႈ ပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေးၵၼ်။ ၼမ်ႉၵတ်ႉတၢင်းၵႅၼ်ႇ ဢႃႇၼႃႇဢေႃးၸႃႇ မဵဝ်းတီႈသီႇ ပိူၼ်ႈတႆႈ လူလွမ်လုမ်းလႃး မူၼ်ႉမႄးယေႃးၵႃႇ ၸိူဝ်းၸႃႉ ယူႇတီႈႁိူၼ်း ယူႇဢမ်ႇလီၵိၼ်ဝၢၼ် ၼွၼ်းဢမ်ႇလပ်း ၸႂ်ၸႂ် တၢင်းၶီတၢင်းလိူတ်ႇတၢင်းမႆႈ ဢဝ်ၵႂႃႇတီႈႁူင်းယႃသေႇယုင်ႇ ၵႂႃႇၸႅတ်ႈၸေးတူၺ်း ၸႂ်ႉၶိူင်ႈၸၢၵ်ႈဢီႈသင် ၸႅတ်ႈၸေး သြႃႇဝုၼ်ႇတီႈလီ ႁူင်းယႃတီႈလီ ယႃတီႈလီ ၵႂႃႇၸႅတ်ႈၸေးမႃးသဵင်ႈ ပိူၼ်ႈၵေႃႈဢမ်ႇႁူႉဝႃႈ ပဵၼ်ယေႃးၵႃႇဢီႈသင်။ ပေႃးၸိူင်ႉၼင်ႇၼၼ် ပိူၼ်ႈၵေႃႈလဵၵ်ႉၵၼ် ပုၵ်ႈၸေႃႇၵူဝ်းၵွႆႇမႃးတႆႈ လူလွမ်လုမ်းလႃး မူၼ်ႉမႄးယေႃးၵႃႇ။ ယေႃးၵႃႇတီႈၼႆႈ ဢမ်ႇၸႂ်ႈယေႃးၵႃႇ ႁူဝ်ၶႆႈမႆႈၵတ်းဝတ်းၼၢဝ် ဢမ်ႇၸႂ်ႈ ပဵၼ်ယေႃးၵႃႇဝူတ်ႈၵၢမ်ႇၵဝ်ႇ ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁဝ်းလႆႈၽိတ်းပိူင်ႁိူင်းၵိူင်းၼႂ်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၵေႃႈပိူဝ်ႈဝႃႈ ပဵၼ်တၢင်းသၢၼ်ၶတ်း တၢင်းမျၢတ်ႈတၢင်းမၢၼ်ႇ ပၢၼ်ပဵၼ်ၵူၼ်းႁဝ်း ႁဵတ်းႁႂ်ႈႁဝ်းလႆႈတုၵ်ႉၶယၢပ်ႇၵိၼ်း ႁဵတ်းဢမ်ႇတေႃႈၵေႃႈဢမ်ႇမၢၼ်ႇ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ။ ပိူၼ်ႈမီးၽူဝ်ၵေႃႈမီးၽူဝ် မိူၼ်ၼင်ႇပိူၼ်ႈ ၶီႈၶၢၼ်ႉႁေ ၵိၼ်လဝ်ႈၵူႈဝၼ်း၊ ပိူၼ်ႈမီးမေးမီးမေး ၵိၼ်ဝူၺ်ႇၸၢႆႇဝူၺ်ႇ ဢမ်ႇႁဵတ်းၵၢၼ်ႁဵတ်းငၢၼ်း လႃႇထႃႉပွင်ႁင်းလုၵ်ႈယူႇတႃႇသေႇ ဢမ်ႇႁဵတ်းမႃးႁႃလဵင်ႉတွင်ႉ ဢမ်ႇႁဵတ်းၼႃႈႁိူၼ်းတႃယေး။ ပိူၼ်ႈမီးလုၵ်ႈ ႁဝ်းမီးလုၵ်ႈ လုၵ်ႈဢမ်ႇဢဝ်တဝ်ႈဢဝ်ထၢၼ်ႇ ဢဝ်ၵႅတ်ႉဢဝ်ၽိုၼ်းၼႄႇ ၸႃႉၸိူဝ်းၼႆႉ မၼ်းပဵၼ်ဝူတ်ႈၵၢမ်ႇၵဝ်ႇ တီႈလႆႈၵိၼ်ၵၼ်မႃး တီႈလႆႈထႃႉၵၼ်မႃး တီႈလႆႈဝူၼ်ႉႁဵတ်းတၢင်းဢမ်ႇလီတေႃႇၵၼ်မႃး ၼၼ်ႉပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ။ ယေႃးၵႃႇဝူတ်ႈၵၢမ်ႇ တေဢဝ်ၶိူင်ႈၸၢၵ်ႈမႃးၸႅတ်ႈၸေးႁႃ ဢမ်ႇၺႃးၶႃႈ။ ဢဝ်ယႃႈယႃလီတၢၼ်ႇလႂ် ၵႃႈတၢၼ်ႇလႂ် ယူႇၼႂ်းမိူင်းၶိုတ်းၵၢပ်ႈတၢၼ်ႇလႂ်မႃးယႃ ဢမ်ႇႁၢႆၶႃႈ။ တေႁူင်ႁၢႆလႆႈၼၼ်ႉၵေႃႈ ၵူၼ်းၵေႃႉၼၼ်ႉ တေလႆႈယွမ်းႁပ်ႉသေလႄႈ ဢူဝ်ႈ ၶႃႈႁဝ်းလႆႈၽိတ်းလႆႈပိူင်ႈ လႆႈႁိူင်းလႆႈၵိူင်း လႆႈမိူၵ်ႈလႆႈလိူင်းၵႂႃႇ တေႃႇၵႃႇယတူဝ်ၶိင်း တင်းယိင်းလႄႈၸၢႆး ၵူဝ်လႆႈပဵၼ် ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ တီႈပဵၼ်တၢင်းသၢၼ်ၶတ်း ႁႄႉၵင်ႈပႅတ်ႈ တၢင်းမျၢတ်ႈတၢင်းမၢၼ်ႇ ၼႃႈၵၢၼ်ၶႃႈႁဝ်းဢမ်ႇလႆႈၶိုၼ်ႈယႂ်ႇ ၼႃႈႁိူၼ်းၶႃႈႁဝ်းဢမ်ႇၵတ်းယဵၼ် ၽေးၶဵၼ်ၵေႃႈလိူင်ႇၼႃႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၼႆႉ ပၢတ်ႈၼႆႉ ၸၢတ်ႈၼႆႉ ၶႃႈႁဝ်းလႆႈၵိူတ်ႇပဵၼ်ၵူၼ်းၸၢႆး ၶႃႈႁဝ်းလႆႈၵိူတ်ႇပဵၼ်ၼၢင်းယိင်း ၶႃႈႁဝ်းယွၼ်းၵၼ်ႇတေႃးတေႃႇ ၽူႈဝူတ်ႈၽူႈၵၢမ်ႇ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၸၢတ်ႈလႂ်ပၢၼ်လႂ် လႆႈပိူင်ႈႁိူင်းၵိူင်းတေႃႇၵၼ်ၼႆၵေႃႈ ၶႅၼ်းတေႃႈ ပုတ်ႈဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႈ ပၼ်ႁဝ်းၶႃႈ တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈၼႆလႄႈ တေဢဝ်ၸၢတ်ႈၼႆႉၵႂႃႇၼႃႈ ႁႂ်ႈႁဝ်းၶႃႈ ယႃႇပေလႆႈႁဵတ်းဝူတ်ႈႁဵတ်းၵၢမ်ႇ ယႃႇပေလႆႈၶၢမ်ႇဝူတ်ႈၶၢမ်ႇၵၢမ်ႇ တၢင်းတီႈဢမ်ႇလီတေႃႇၵၼ်ထႅင်ႈသေလႄႈ ပၢၼ်ပဵၼ်ၵူၼ်း ႁႂ်ႈႁဝ်းၶႃႈၼၼ်ႉ လႆႈဝူၼ်ႉလီ ႁဵတ်းလီ လၢတ်ႈလီ လႆႈႁူပ်ႉထူပ်းထိုၵ်ႈသၼ်ႇ တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးၵဵဝ်ႇ ၸႃႉလႆႈလူလွမ်လုမ်းလႃး ၵမ်ႉထွၵ်ႈသႃႇသၼႃႇ တႃႇယူႇၵႂႃႇၵိၼ်ၵႂႃႇ လႆႈလဵင်ႉလူလွမ်လုမ်းလႃး တူၺ်းလွမ်ပေႃႈမႄႈ လဵင်ႉတူၺ်းလွမ်လုမ်းလႃး ပေႃႈမႄႈ တေႇဝတႃႇ သြႃႇသမႃး ၽူႈမီးၵုင်ႇမီးမုၼ် ၸဵမ်မၼ်း ပေႃႈၵဵပ်းမႄႈၵဵပ်း ပေႃႈသိုပ်ႇမႄႈသိုပ်ႇၵေႃႈယဝ်ႉ။ ၼၼ်ႉၵေႃႈပွင်ႇဝႃႈ ပၢၼ်ပဵၼ်ၵူၼ်းႁဝ်းပွင်ႇၸႂ်။ ပေႃးႁဝ်းဢမ်ႇပွင်ႇၸႂ် မိူဝ်းၶႅၼ်ႇၵႂႃႇၵဝ်ၼႆႉၼႆႉ ၵေႃႈတေၸၢင်ႈသြႃႇတီႈလႂ်ထႅင်ႈ ႁႂ်ႈမၼ်းႁဵတ်း ႁႂ်ႈမၼ်းပိၼ်ႈပၢင်းၵႂႃႇလူး။ ၼၼ်ႉပိူၼ်ႈႁွင်ႉဝႃႈ တေၶၢမ်ႇဝူတ်ႈၶၢမ်ႇၵၢမ်ႇၵၼ်ထႅင်ႈလၢႆၸၢတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ႁဝ်းလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈပႅတ်ႈ ဝၼ်းလိူၼ်လပ်း ဢၼ်ဝႃႈၼၼ်ႉ တႃႇဝုၼ်ႇပုၼ်ႈၽွၼ်းႁဝ်း တေလႆႈၵီႈလိတ်ႈၵႄႈၶႆ မူၼ်ႉမႄးပၢၼ်ၵူၼ်းလႄႈ ယွၼ်းၶႂၢင်ႉယွၼ်းၽႃတေႃႇၵၼ်သေလႄႈ တေဢဝ်ၼႆႉၵႂႃႇၼႃႈ ႁႂ်ႈႁဝ်းၶႃႈလႆႈၵီႈလိတ်ႈ မိူဝ်ႈႁဝ်းတိုၵ်ႉပဵၼ်ၵူၼ်းယူႇ။ မွင်ၵေႃႉပေႃးဢမ်ႇပႆႇႁၼ်ၵွမ်ႈ ၼမ်ႉတႃဢမ်ႇပႆႇယိုင်ႈႁူၺ်ႈ ၼမ်ႉတႃဢမ်ႇပႆႇယမ်းၼႃႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ မၼ်းၵေႃႈယူႇတီႈဝူတ်ႈၽႂ်ၵၢမ်ႇမၼ်း၊ ၵူၼ်းတိုဝ်ႉၵူၼ်းတၼ်မၼ်းၵေႃႈမီး၊ ၵူၼ်းလီၽွမ်ႉတီႈတေၵႄႈၶႆၵေႃႈမီး။ ပုတ်ႉထၵေႃးတမၽြႃး ထိုင်လႆႈဢွၵ်ႇပုင်ႇတႅၵ်ႇမႃးယဝ်ႉလူး မိူၼ်မွၵ်ႇမူသီႇလူင်ၼႃႇ ပီႈၼွင်ႉႁဝ်းၶႃႈ ၼင်ႇယၢမ်ႈတီႈလႆႈၽတ်းႁေႃးၼႄပၼ်။ ပေႃးၸိူင်ႉၼင်ႇၼၼ် ၼႂ်းတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ မိူၼ်ၵၼ်ၶႃႈၼေႃႈ။ မျၢတ်ႈၼမ်ႉတွၼ်း တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇသြႃႇၸဝ်ႈႁဝ်းၶႃႈ ၼၢင်းပၢတ်ႈသီႇၵေႃႈ ပိူၼ်ႈဢဝ်ဝႆႉလူလွမ်လုမ်းလႃး ယေႃးၵႃႇၸိူဝ်ႉၸႃႉပဵၼ် ယေႃးၵႃႇလွင်ႈဝူတ်ႈၵၢမ်ႇ ၸၢတ်ႈလႂ်ပၢၼ်လႂ်မႃး မွင်ၵေႃႉၸွင်ႇႁၼ်ၶႃႈ။ ဢမ်ႇတၼ်းလီပဵၼ်သေဢိတ်း ဢမ်ႇတၼ်းလီၶၢၼ်ၸႂ်သေဢိတ်း ဢူဝ်ႈ ၵိူတ်ႇပဵၼ်ၵူၼ်းမူၼ်းပဵၼ်ႁၢင်ႈမႃး ႁၢင်ႈလီလႅပ်ႈလဝ်း သမ်ႉလႆႈမႃးၼွၼ်းၶၢၼ်ၸႂ် ယူႇတီႈႁိူၼ်းတီႈယေး ဢမ်ႇလႆႈၵႂႃႇလႄႇ ဢမ်ႇလႆႈၵႂႃႇႁႃၵိၼ်ႁႃယမ်ႉ မိူၼ်ၼင်ႇပိူၼ်ႈ။ မွင်ၵေႃႉၵိူတ်ႇပဵၼ်ၵူၼ်းမႃး လႆႈတႅပ်းၶႅင်ႈတႅပ်းၶႃဝႃႈ လႆႈတႅပ်းတိၼ်တႅပ်းမိုဝ်းဝႃႈ ၸွင်ႇမၼ်းမီးႁိုဝ် ဝူၼ်ႉဢဝ်ၶႃႈ။ ဢၼ်ၼႆႉ ဢမ်ႇလႆႈသေလႆႈၼႄ ၵူၺ်းၼႃႇဝႃႈ ၸေႇတၼႃႇၼၼ်ႉ ၼင်ႇႁိုဝ် ၸိူဝ်ႉၸႃႉလႆႈထွမ်ႇလႆႈယိၼ်း လႆႈလူလႆႈတူၺ်းမႅၼ်ႈ ၼင်ႇႁိုဝ်တေလႆႈ တေႁဵတ်းဢီႈသင်ၵေႃႈယဝ်ႉ တေတီႈတၢင်းဝူၼ်ႉ မၼေႃးၵၢမ်ႇဝူၼ်ႉႁႂ်ႈလီ ႁဵတ်းႁႂ်ႈလီ လၢတ်ႈႁႂ်ႈလီသေလႄႈ ဢမ်ႇလႆႈမီးၽွင်းယၢမ်း လႆႈႁဵတ်းဝူတ်ႈႁဵတ်းၵၢမ်ႇ ၶၢမ်ႇဝူတ်ႈၶၢမ်ႇၵၢမ်ႇႁင်းၽႂ်လႂ်ထႅင်ႈ ၼႂ်းပၢၼ်ၵူၼ်း ၸေႇတၼႃႇပဵၼ်ၼင်ႇၼႆၼေႃႈ။ ပၢႆဢမ်ႇပေႃးၼမ် ၵတ်ႉတၢင်းၵႅၼ်ႇ တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ပႃႇရမီႇသြႃႇသမႃးၸဝ်ႈႁဝ်းၶႃႈ ပိူၼ်ႈလႄႉၵၼ်တႆႈ ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထဵမ်လူင် ၽေးဢမ်ႇႁူင်ၽေးဢမ်ႇႁၢင် ၽေးၵႂႃႇတႃႈပႆတၢင်း ၽေးလူင်းဢလၢင်းယဝ်ႉ ဢမ်ႇမျၢတ်ႈဢမ်ႇမၢၼ်ႇ ၼႃႈၵၢၼ်ဢမ်ႇၶိုၼ်ႈယႂ်ႇ ၼႃႈႁိူၼ်းဢမ်ႇၵတ်းယဵၼ် ၽေးၶဵၼ်တဵမ်ထူၼ်ႈမႃး ၵူႈၸဵင်ႇၼႃႈမိူင်း ၸႃႉၸိူဝ်းၼႆႉ မွင်ၵေႃႉယူႇၼိူဝ်လူတ်ႉလႃးၵႃးၶီႇတႃႇသေႇ မွင်ၵေႃႉယူႇၼႂ်းၵႄႈၵၢၼ်ၼႃႈၵၢင် လႆႈၸႂ်ႉၶိူင်ႈၸၢၵ်ႈ မီးဢၼ်ႇတရႄႇယူႇတႃႇသေႇ ၼင်ႇႁိုဝ်ႁဝ်းတေဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ မွင်ၵေႃႉႁဵတ်းၵၢၼ်ယူႇၼိူဝ်ၵၢင်ႁၢဝ်ပုၼ်ႉ ပီႈၼွင်ႉတႆးႁဝ်း ႁပ်ႉၵိၼ်ၸၢင်ႈတႃးသီ ပိူၼ်ႈဝႃႈႁဵတ်းၵၢၼ်ၵေႃႇသၢင်ႈဝႃႈ ၸႃႉၸိူဝ်းၼႆႉလူး ပိူၼ်ႈတႆႈၵႅတ်ႇၶႄႁႄႉၵင်ႈပၼ် ၼင်ႇႁိုဝ် ၼၢမ်ႇၵၢမ်ႇၵျူဝ်ႇၸတႃႇ ၽူႈလႆႈတႆႈၼၼ်ႉ ဢမ်ႇလႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇၼေႃႈ။ ၵွပ်ႈပိူဝ်ႈဝႃႈ ၽေးၶဵၼ်ဢၼ်ႇတရႄႇ မၼ်းဢမ်ႇၸႂ်ႈၶိၼ်းႁဝ်း ၶမ်းၸူဝ်ႈတေၵႂႃႇႁႃသူၼႃႈ မိူဝ်ႈၽုၵ်ႈမိူင်းၸမ်တေလႅင်း တေၵႂႃႇႁႃသူၼႃႈ မၼ်းဢမ်ႇလႆႈဝႃႈ မွင်ၵေႃႉတိုၵ်ႉၵိၼ်ယူႇၵေႃႈ လႆႈလူႉႁၢႆတၢႆပႅတ်ႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇၵေႃႈမီး၊ မွင်ၵေႃႉတိုၵ်ႉၼွၼ်းယူႇၵေႃႈမီး၊ မွင်ၵေႃႉတိုၵ်ႉႁဵတ်းယူႇၵေႃႈ ႁူပ်ႉထူပ်းၽေးၶဵၼ်ဢၼ်ႇတရႄႇၵေႃႈမီး။ ပေႃးၸိူင်ႉၼင်ႇၼၼ် ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆလူး၊ တႆႈပၼ်လုၵ်ႈလၢင်းလုၵ်ႈလၢၼ်ၼေႃႈ၊ တႆႈပၼ်ပေႃႈပၼ်မႄႈ ယႃႇတိၵႃႇ ၶႅမ်ႉလီၼႃႇ ဝၼ်းလိူၼ်လပ်း တႆႈပႅတ်ႈၼေႃႈ။ ယဝ်ႉပၢႆဢမ်ႇပေႃးၼမ် ၵတ်ႉတၢင်းၵႅၼ်ႇ လွင်ႈမဵဝ်းတီႈႁူၵ်းၶႃႈၼေႃႈ၊ လွင်ႈမဵတ်ႉတႃႇ မႁႃႇမဵတ်ႉတႃႇ ယႂ်ႇလူင်ၼႆလႄႈ တႃႇဝုၼ်ႇပုၼ်ႈၽွၼ်း ႁဝ်းပဵၼ်ၵူၼ်းၵႃႉၼၢႆးၶၢႆ သူပ်းမေႃဢႃႇၼႃႇမေႃယုမ်ႉ လိူဝ်သေႁဝ်းမီးပိင်ႇၺႃႇၺၢၼ်ႇတီႈလီ တၢင်းၶတ်းၸႂ်လီ တၢင်းၵႆႉလီသေတႃႉၼႆၵေႃႈ မွင်ပွၵ်ႈ ပေႃးၼၢမ်ႇၵၢမ်ႇၵျူဝ်ႇၸတႃႇႁဝ်း မၼ်းဝဝ်းမၼ်းမွင်ၼႆၵေႃႈ ၶိုင်ပွင်ႁႅင်းမၼ်းၵေႃႈ ဢမ်ႇဢွင်ႇမိူၼ်ၼင်ႇပိူၼ်ႈ လူင်းဢလၢင်းၵႃႈလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း မိူၼ်ၼင်ႇတမ်ၼမ်ႉၽိတ်ႉ ထွၵ်ႇလူင်းၼမ်ႉပၢင်ႇလၢႆႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၼင်ႇႁိုဝ်တၢင်းပိင်ႇၺႃႇလႅတ်းႁဝ်း ပိင်ႇၺႃႇလိူင်ႇႁဝ်း ၼင်ႇႁိုဝ်တၢင်းၵျၢမ်ႇမႃႇၶတ်းၸႂ်ႁဝ်း တၢင်းၵႆႉႁဝ်း မၼ်းတေႁိူင်းပိူင်းသႂ်ၵႂႃႇၼႃႈ ထုၵ်ႇႁူမႅၼ်ႈၸႂ်ၵေႃႈ ယႃႇပေလိုမ်းၶႃႈ ပိူၼ်ႈလႄႉၵၼ်ပုၵ်ႈၸေႃႇၵူဝ်းၵႂၢႆႇၼေႃႈ။ ယဝ်ႉၵေႃႈ ပၢႆဢမ်ႇပေႃးၸိူဝ်းၸႃႉ လုၵ်ႈလၢင်းလုၵ်ႈလၢၼ်ၼႄႇ တူဝ်ႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ၸႃႉၸိူဝ်းၼႆႉ ၽူႈဢမ်ႇမီးတၢင်းႁတ်းႁၢၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေၵႂႃႇႁႃၵၢၼ်ႁႃငၢၼ်း ဢွၵ်ႇတႃႈပႆတၢင်း တေၵႂႃႇႁဵတ်းႁၢင်ႈသၢင်ႈပွင် လူင်းဢလၢင်း လွင်ႈၼၼ်ႉလွင်ႈၼႆႉ ဢမ်ႇမီးတၢင်းႁတ်းႁၢၼ် ပိူၼ်ႈၵေႃႈလႄႉၵၼ်ပုၵ်ႈၸေႃႇၵူဝ်းၵႂၢႆႇ ၼင်ႇႁိုဝ် ၵုင်ႇမုၼ်ၵႃႇထႃႇ ဢႃႇၸရိယႃႇ သြႃႇသမႃး တေလႆႈသေႃႉသူၼ်းၸႂ် တိုၵ်းသူၼ်းၸႂ်ပၼ်ၶဝ် ႁႂ်ႈၶဝ်မီးတၢင်းႁတ်းႁၢၼ်သေလႄႈ ပၢႆဢမ်ႇပေႃး ပီႈလႄႈၼွင်ႉ ၼွင်ႉလႄႈပီႈ ၼင်ႇႁိုဝ်တေထုၵ်ႇမေႃပေႃးၵႂၢမ်းတေႃႇၵၼ် ပိူၼ်ႈလႄႉၵၼ်ပုၵ်ႈၸေႃႇၵူဝ်းၵႂၢႆႇတႆႈၼေႃႈ။ ပေႃးၸိူင်ႉၼင်ႇၼၼ် တႆႈပႅတ်ႈ ဢဝ်တၢင်းတီႈဢမ်ႇလီ ၵူႈသမ်ႇၵူႈလွင်ႈပႅတ်ႈ ၼႂ်းဝၼ်းဢင်းၵႃႇ တီႈ 12 သေလႄႈ ဝၼ်းပုတ်ႉတႁူး ဝၼ်းပုတ်ႉ တီႈ 13 တေငဝ်ႈၶဝ်ႈသၵ်ႉၵရဵတ်ႈ ပီတႆး ပီမႂ်ႇတႆး ႁႂ်ႈလႆႈတႆႈဢဝ်ၶိုၼ်း ဝၼ်းပုၵ်ႉတေႃႇႁူး တီႈ 13 ၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ဢေႃႈ ပူႇၸေႃႇၵူဝ်းၵႂႆႇလႆႈတီႈလဵဝ်ၶႃႈ တီႈဢၼ်ၼႆႉၼေႃႈ တီႈႁိူၼ်းပေႃႈလဵင်ႉတွင်ၶႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄ တီႈၵျေႃႇလႄး တီႈၾႆးလႅင်ၽႅပ်ႉမႅပ်ႉပူၼ်ႉ တီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ဢေႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ဢၼ်ၼႆႉၶႃႈၼေႃႈ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ်ၶႃႈ ပူႇၸေႃႇလႆႈတီႈၼၼ်ႈ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ ပီႈၼွင်ႉတၢင်းမႄႈဢၢႆး တႃႈတွၼ်း ဝဵင်းဝၢႆ ၵႂႃႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ၵႂႃႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ပီႈၼွင်ႉၵဵင်းလၢဝ် ထမ်ႈၵဵင်းလၢဝ် ပေႃးၵႂႃႇတီႈမိူင်းငၢႆး ပေႃးၵႂႃႇတီႈသႅင်ႇ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈသႅင်ႇလၢၼ်ႉၼႃး ပဵၵ်ႉၵရိ ဢမ်ႇတၼ်းပိူၼ်ႈၼႆၵေႃႈ ဢႃးၵူဝ်းၵႂႃႇတီႈဝၢၼ်ႈမႄႈၼႃႉၼေႃႈ တီႈသႅင်ႇၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈဝၢၼ်ႈမႄႈၼႃႉ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၼေႃႈ။ ပေႃးလုၵ်ႉမႄႈတႅင်မႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း၊ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း ၵႂႃႇတီႈဝၢၼ်ႈမႄႈၼႃႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပူႇၸေႃႇၵူဝ်းၵႂႆႇတီႈလဵဝ်ၵူၺ်းၶႃႈ။ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ်ဢေႃႈ လႆႈၶႃႈၼေႃႈ။ ဢဝ်ၸၢတ်ႈသႅင်းတႆး ပီမႂ်ႇတႆး ပျႃးၼႄၵၼ်ထႅင်ႈၼိုင်ႈပုၵ်ႈသေလႄႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၸူမ်းတႄႉတႄႉၶႃႈ ၵုမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်ၵုင်ႇၵုၼ်းမုၼ်ငဝ်း ၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈသျႄးတၼ်းလႄႈ ၸွႆႈၵၼ်သိုပ်ႇသၢၼ် တိုဝ်ႉၵမ် ပိုၼ်ၽႄႈ လွင်ႈၽႃႇသႃႇ ၽိင်ႈထုင်း တၢင်းႁၢင်ႈလီ ၶွင်လီၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်းၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်း ပီႈၼွင်ႉၵဵင်းတုင်ႁဝ်းၶႃႈ မႃးပူႇၸေႃႇၵူဝ်းၵႂႆႇ လႆႈတီႈလဵဝ်ၶႃႈ။ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၵမ်တႅမ်ႈ တီႈတၢင်းလၢၼ်ႉသွင် တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႇ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၶႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉ ၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၶႃႈဢေႃႈၼေႃႈ။ ယဝ်ႉၵေႃႈ တင်းသၢမ် ၸဵင်ႇၶမ်းဝဵင်းၵဵင်းသႅၼ်ၵေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၢၵ်ႈ ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၢၵ်ႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉတၢင်းဝဵင်းၵဵင်းႁၢႆး ပၵေႃႇလမ် ပၵေႃႇတႆးယႂ်ႇၵေႃႈ ၵႂႃႇတီႈမႂ်ႇၼေႃႈ ၵႂႃႇတီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉၶၢႆပဵတ်း ၶၢႆပေႇၶၢႆၶႂၢႆး ပေႃးမႃးတၢင်းတူၵ်းဝဵင်းၵဵင်းႁၢႆး ပူၼ်ႉသႅင်ႇၼမ်ႉမၼ်း ၽီႇထီႇ မႃးယဝ်ႉ တေယူႇၽၢႆႇၶႂႃမိုဝ်း တီႈႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်းၼၼ်ႉၼေႃႈ တီႈပိူၼ်ႈၶၢႆလူင်ႉၶၢႆပဵတ်း ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃႈၼၼ်ႉၶႃႈ။ ပုၵ်ႈၸေႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဢိူင်ႇဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶဝ်ႈၵႂႃႇၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 မွၵ်ႈ 50 ယၢင်ႈ တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉ ပုၵ်ႈၸေႃႇတီႈၼၼ်ႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်လိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တႃႇဝုၼ်ႇပုၼ်ႈၽွၼ်း တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈမိူဝ်ႈၽုၵ်ႈၼေႃႈ ႁဵတ်းႁၢင်ႈႁဵတ်းၽၢင် ယဝ်ႉသေၶျွင်ႉသေၶျႃႇ ႁဵတ်းၵႅင်ၼွၼ်းလူင်းတီႈၼွၼ်းသေလႄႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၵူၺ်းၼႃႇ ယႃႇပေၼုင်ႈၶူဝ်းလဵင်းသီလႅင် လိူဝ်သေၼၼ်ႉလႆႈလီၶႃႈ။ ၼုင်ႈၶူဝ်းလဵင်းသီလိူင်ဝႃႈ သီၶဵဝ်ဝႃႈ သွမ်ႈထဝ်ႈသွမ်ႈၼုမ်ႇဝႃႈ မူၼ်ႈထဝ်ႈမူၼ်ႈၼုမ်ႇဝႃႈ ၸႃႉၸိူဝ်းၼႆႉၼေႃႈ ႁႂ်ႈငိူင်ႉဝႄႈသီလႅင်ၶႃႈ ပီႈၼွင်ႉႁဝ်းၶႃႈ။ တႃႇတေသိုဝ်ႉၸူၵ်ႈသိုဝ်ႉလၢပ်ႈ ၵူၼ်းပူၵ်းတဝ်ႈႁူးၵၢင်ဝၼ်း သိုဝ်ႉဝႆႉဝၼ်းၽုၵ်ႈ မိူဝ်ႈၽုၵ်ႈၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ်ၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈပႃႉၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃးဢေႃႈ။ မႄႈၶၸၢၼ်ႇ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉၼေႃႈ ပုၵ်ႈၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၼမ်ႉၵၢမ်ႇ ၵဵဝ်ႇၸတႃႇၵူၼ်း တၼင်းၼူၺ်ႇဝၼ်းတိတ်ႉၶႃႈ။ သီလူတ်းလႃးၵႃး ၶီႇၶူဝ်းၼုင်ႈၶူဝ်းဝႆ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းတၼင်းၼူၺ်ႇဝၼ်းတိတ်ႉ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႉၵၼ်ငိူင်ႉဝႄႈသီသွမ်ႇထဝ်ႈလႄႈသွမ်ႇၼုမ်ႇၶႃႈ။ ၵူၺ်းၼႃႇ ၼင်ႇႁိုဝ်ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသုင်းသွင်ႇသီလႅင်ၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းတွင်ႉ တေႁွမ်ပွင်ပိတ်ႉၸေးငိုၼ်းၶမ်းၼမ်လိူင်ႇလႆႈ လႄႉၵၼ်ၸႂ်ႉသုင်းသွင်ႇသီၶၢဝ် သီၶၢဝ်ထဝ်ႈသီလမ် ပေႃးႁႂ်ႈမီးတၢင်းမဵတ်ႉတႃႇတြႃးယူႇလူၺ်ႈၵၼ်ၶႃႈ။ လႄႉၵၼ်ၸႂ်ႉသုင်းသွင်ႇ ၸႂ်ႉသီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၶမ်းၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းတၼင်းၼူၺ်ႇ ၵူၼ်းတၼင်းၼူၺ်ႇ သိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း လႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းႁႅင်ဢေႃႈ ပီႈၼွင်ႉပဵင်းလူင်လၵ်းတႅင်ႇၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ဢေႃႈ။ မုင်ႈပွၵ်ႉသၼ်ယွမ်သၢမ်ပူ တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇလႆႈတီႈမႄႈထဝ်ႈသႅင်ဢေႃႈ။ ပီႈၼွင်ႉတၢင်းၼႂ်းဝဵင်းဝဵင်းႁႅင် ၵႂႃႇတီႈသႅင်ႇႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢႆး မႄႈႁွင်ႈသွၼ်ၼေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇလႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ တီႈဝၢၼ်ႈမွၵ်ႇၸမ်ပေႇဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ပုၵ်ႈၸေႃႇၵူဝ်းၵႆႇလႆႈတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႉ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်လိူၼ်ၶႃႈ။ တၢင်းဝဵင်းၶုၼ်ယူမ်း မႄႈႁွင်ႈသွၼ်ၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းမိူဝ်ႈၽုၵ်ႈ ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 11 ၼႂ်းလိူၼ်ႁူၺ်ႇတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 12 လွင်ႈ 14 ၶမ်ႈ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈၶႃႈ။ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်မွၵ်ႇ ဝၼ်းႁေႃႇၶဝ်ႈမုၼ်း ႁၢင်ႈႁႅၼ်းၵႃႇယတူဝ်ၶိင်း တင်းယိင်းလႄႈၸၢႆး တႃႇတီႈတေၵႅတ်ႇၶႄႁႄႉၵင်ႈ သၢၼ်ၶတ်းပႅတ်ႈသဵၼ်ႈတၢင်း တႃႇတီႈတေလႆႈၵႂႃႇတူၵ်းၼႃႈလၢႆးၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းလႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇပၢၼ်ပဵၼ်ၵူၼ်း ၶတ်းၸႂ်ၵျိူဝ်းၸႃး တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ ၼႂ်းဝၼ်းသိၼ်ဝၼ်းၽြႃးၼေႃႈ။ 12 တေၵႂႃႇလပ်းဢၢင်ႇၵႃႇ တီႈ 12 ၼႆႉၶႃႈ။ ဝၼ်းၼၼ်ႉ ႁဝ်းတေတႆႈတဵၼ်း တႆႈဢၢင်ႇ တႆႈဢၢင်ႇ တႆႈတဵၼ်း တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လွႆၵဵဝ်ႇၵဵဝ်ႇပိူဝ်ႇပႅတ်ႈ 12 ပီၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ ပွၵ်ႈတေႃႇႁူး ဝၼ်းပုတ်ႉတီႈ 13 ၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး ထႅင်ႈဝၼ်းၼိုင်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ ဝၼ်းမိူဝ်ႈၽုၵ်ႈ ၸိူဝ်ႉၸႃႉ ဢမ်ႇလီတီႈၸႃႉ ႁဵတ်းႁၢင်ႈသၢင်ႈပွင် ႁဵတ်းႁႅၵ်ႈ ပဵၼ်ဝၼ်းဢွၼ်တၢင်းသုတ်း။ တၢင်းတီႈဢမ်ႇလီ တူၵ်းသႂ်ႇၸွမ်းသဵၼ်ႈတႃႈသၢႆတၢင်းၶႃႈ။ ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉၼမ်ႉလူင် ငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပႄႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈသင်ႇၶႃႇ ဢမ်ႇလီၶၢမ်ႇသၢင်ႇၺၢပ်ႈၸၢင်ႈ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ ပၢႆဢမ်ႇပေႃးပဵၼ်ဝၼ်းၽီၵိၼ်မႃႉပႃ ဢမ်ႇလီတေၸႃႉသိုဝ်ႉမႃႇမႃႉ ဢမ်ႇလီတေၸႃႉသိုဝ်ႉမႃႉမႃႇလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ဢမ်ႇပႆႇလီၶႃႈ ငိူင်ႉဝႄႈၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလႆႈလီဢေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၼေႃႈ ပုၵ်ႈၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇမေႇပႃႇမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမေႇထႃႇ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၵဵင်းမႆႇၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင်ၼေႃႈ ယူႇၵႄႈၵၢင်ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇ လႄႈ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉယွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈလႂ်ၸဝ်ႈလႂ်ၵေႃႉလႂ် ၵူၼ်းလႂ် တေၸႃႉႁဵတ်းႁႅၵ်ႈႁူပ်ႉထူပ်းမိူဝ်ႈၽုၵ်ႈ ပဵၼ်ပုၼ်ႈၽွၼ်းလီၼႃႇ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး တၢင်းႁိူင်းပိူင်းသႂ် ၽႃႈတီႈသႅင်ၶိတ်ႉတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉ ပဵၼ်ပုၼ်ႈၽွၼ်းလီ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇၵွင်းမွင်း ယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႈ 18 ၸိုဝ်ႈဝႃႈ သမၼယၢမ်း ယၢမ်းလီ လူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉၶႃႈ။ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႈ 6 ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃးၽုၵ်ႈတႃးသွမ်း ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃး 16 လႅမ်ႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီဢေႃႈ။ တေႃႇငိုၼ်းၶမ်းပီႈၸေး ၶဝ်ႈႁိူၼ်းၶဝ်ႈယေး ၵၢင်ၼႂ် 7 မူင်းၶႂၢႆး တေႃႇပေႃးထိုင် 9 မူင်းၵၢင်ၼႂ် ဝၢႆးဝၼ်း 10 မူင်းၶႂၢႆး ၵၼ်တေႃႇတေႃႇၶႃႈ ဝၢႆးဝၼ်း 3 မူင်း ဝၢႆးဝၼ်း တေႃႇပေႃးထိုင် 4 မူင်းၶႂၢႆး လႆႈလီၶႃႈ။ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ ၸိူဝ်းၸႃႉတေတႆႈပႅတ်ႈၵၼ် မိူင်းတႆးလႄႈမိူင်းထႆး တႆႈပႅတ်ႈဢၢင်ႇၵႃႇတီႈ 12 ၼၼ်ႉၼေႃႈ တႆႈပႅတ်ႈၵၢင်ၼႂ်လႆႈၵၢင်ၶမ်ႈလီ ၸိူဝ်းၸႃႉတေၵႂႃႇပွႆးၵႂႃႇလၢမ်းၵၢင်ၶမ်ႈ ၵေႃႈတႆႈပႅတ်ႈၵၢင်ၼႂ် ၸိူဝ်းၸႃႉတေလႆႈယူႇႁိူၼ်းယူႇယေး ၵေႃႈတႆႈပႅတ်ႈၵၢင်ၶမ်ႈ ၵေႃႈလႆႈလီၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းပွၵ်ႈတွင်ႁူး ဝၼ်းပုတ်ႉတီႈ 13 ၵၢင်ၼႂ်တဵမ်ၸဝ်ႉ တႆႈဢဝ်ၵေႃႈလႆႈ ၵၢင်ၶမ်ႈၵေႃႈလီ ဝၼ်းတႆႈဢဝ်ၶိုၼ်း ၵူၺ်းၼႃႇ တေၵႂႃႇၵၢၼ်ၵႂႃႇၵျွင်း လွင်းသွမ်းသင်ႇၶႃႇရႁၢၼ်း တေမႅတ်ႉတႃႇဢွၵ်ႇမႃးတုင်းသွမ်း ဝၼ်းတေငဝ်ႈ ယဵပ်ႇယၢင်ႈၶဝ်ႈ သၵ်ႉၵရဵတ်ႈပီတႆး 2117 ၼီႈ ႁဝ်းၵေႃႈယႃႇပေလိုမ်းၶႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ႁႅၼ်းၶဝ်ႈသွမ်းၽၵ်းသွမ်းတွႆႇ ဢဝ်ၶႅၼ်ၵၼ် သၢင်ႈၵၢၼ်လီၵွင်းမူးၵုသူဝ်ႇ တေငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2118 ၼီႈၼေႃႈ။ ပီႈၼွင်ႉမိူင်းတႆးၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း ပီႈၼွင်ႉတၢင်းလၢႆးၶႃႈ မိူင်းၵိုင် ၵပ်းသိုပ်ႇတီႈလၢင်းၶိူဝ်းၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ပီႈၼွင်ႉတၢင်းလႃႈသဵဝ်ႈ တၢင်ႉယၢၼ်းၼေႃႈ ၵပ်းသိုပ်ႇတီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ပီႈၼွင်ႉတၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ယုမ်ႇယမ်တႄႉ ၼပ်ႉယမ်တႄႉ လႄႈလႄႈပၢတ်ႈလႄႈၵေႃႈ ၶႅၼ်းတေႃႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆး ပုၵ်ႈၸေႃႇၶွင်တႄႉတႄႉမႃးတႆႈ ဢမျၢတ်ႈၼမ်ႉတွၼ်းႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽေ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈယူႇလီမၢၵ်ႈမီး ငိုၼ်းၶမ်းၼမ်လိူင် တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ တေလႆႈပုၵ်ႈၸွၵ်ႇၵူဝ်းၵႂၢႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်သေလႄႈ လႆႈယွၼ်းသူးတွင်းတိူင်း လႆႈယွၼ်းသူးတွင်းတိူင်း ဢမ်ႇဝႃႈဝၼ်းလီဝၼ်းမျၢတ်ႈ ဝၼ်းထုၼ်းလႆႈပႄႉပႅတ်ႈ လႆႈတႆႈဢဝ်ၵေႃႈယဝ်ႉ ၸိူဝ်းၸႃႉပဵၼ်ၼႃႇၵေႃႈ ႁႂ်ႈၶျၢမ်းသႃႇ၊ ၸိူဝ်းၸႃႉမဝ်မၢင်ယဝ်ႉၼႆၵေႃႈ ၶႅၼ်းတေႃႈ ႁႂ်ႈႁုင်ႁႂ်ႈႁၢႆၵႂႃႇသေလႄႈ တႄႇၼႆႉၵႂႃႇၼႃႈ ယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်းပိတ်ႉၸေးသေလႄႈ ႁႂ်ႈႁူပ်ႉထူပ်းထိုင်ၺႃး သၼ်ႇတြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သျႃးမ မျ သျႃးမျ မျွၵ်ႉ သျႃးမျွၵ်ႉ ထွၵ်ႉ သျႃးထွၵ်ႉ ဢွင်ႇ သျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။